မႂ်ႇသုင် ဢူၺ်းၵေႃႉ ပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈၼေႃႈ။ ၼႆႉၵေႃႈ ပဵၼ်ဝၼ်းတီႈဢၼ်ႁဝ်းၶႃႈ တေတိုၼ်ႇမႃး ၵၢင်ၼႂ်ၸဝ်ႉသေ ႁဝ်းပုၼ်ႈတႃႇတေၵႂႃႇႁဵတ်းၵၢၼ်ၶႃႈၼေႃႈ။ တဵမ်ၽွမ်ႉဢွၵ်ႇမႃးယဝ်ႉၵေႃႈ မႃးထူပ်းၽူၼ်ၶႃႈၼေႃႈ၊ မႃးၸိူဝ်းၽူၼ်တူၵ်းၾႃႉလၢင်ၶႃႈ ပီႈၼွင်ႉ ဢမ်ႇၸၢင်ႈႁဵတ်းယဝ်ႉၶႃႈၼေႃႈ။ ၶၼ်ၼႃႇၵေႃႈ ဢမ်ႇၸၢင်ႈႁဵတ်းၶႃႈ။ ဝၼ်းႁဵတ်းၵၢၼ်ၼႆႉတႄႉၵေႃႈ ပုၼ်ႈတႃႇတူဝ်ၸၢတ်ႈပၢၼ်ႁဝ်း ပုၼ်ႈတႃႇတႃတၢင်းၼႃႈႁဝ်းၼၼ်ႉၶႃႈၼေႃႈ၊ ပုၼ်ႈတႃႇဢၼႃႇၵၢတ်ႈႁဝ်းတၢင်းၼႃႈၼႆႉၵေႃႈ ၶၼ်ၼႃႇၵေႃႈ ဢမ်ႇၸၢင်ႈႁဵတ်းၶႃႈ၊ တေလႆႈသူႈၶႃႈၼေႃႈ၊ တေလႆႈလိၼ်ႉရူၼ်းတေႃႇသူႈၶႃႈ။ ၽွင်းတိုၵ်ႉမီးလူမ်းႁၢႆၸႂ်တႄႉၵေႃႈ တေလႆႈတေႃႇသူႈၼၼ်ႉၶႃႈၼေႃႈ။ ပေႃးၵိူတ်ႇပဵၼ်ၵူၼ်းမႃး ပီႈၼွင်ႉႁဝ်းၶဝ် ၸင်ႇဝႃႈႁဵတ်းၼၼ်ၶႃႈ။ ဢေႃႈၶႃႈ ပုၼ်ႈတႃႇပီႈၼွင်ႉႁဝ်းၶဝ်ၶႃႈ ၵေႃႉလႂ်သဵမ်ဝႃႈ ပေႃးႁူပ်ႉထူပ်း လွင်ႈတၢင်းသုၵ်ႉႁူသုၵ်ႉၸႂ်ၼႆႉ ယႃႇပေထတ်းၸႂ်တူဝ်ၶႃႈ၊ တေမႃးပဵၼ်ပၼ်ႁႅင်းၸႂ်ၵေႃႉၼိုင်ႈၼႆၶႃႈၼေႃႈ။ လွင်ႈတၢင်းသုၵ်ႉတၢင်းမႆႈ ၵူၼ်းႁဝ်းၼႆႉတႄႉၵေႃႈ မီးၵူႈၵေႃႉယဝ်ႉၼႆၶႃႈၼေႃႈ။ တႄႇဝႃႈ ႁဝ်းၶႃႈတေမီးဢမ်ႇမိူၼ်ၵၼ်ၼႆ တၼ်းၼၼ်ႉၵူၺ်းၶႃႈ။ ဢေႃႈၶႃႈ ပေႃးမႃးၸိူဝ်းႁူပ်ႉထူပ်း သထၢၼ်ၼၵၢၼ်ၽူၼ်တူၵ်းႁဵတ်းၼႆၼႆႉၵေႃႈ ႁဵတ်းႁႂ်ႈႁဝ်းၶႃႈ ၸႂ်ထိုင်ႁိူၼ်းၼႆၶႃႈၼေႃႈ။ ၶႃႈဝႃႈ ပီႈၼွင်ႉၸိူဝ်းဢၼ်ယၢၼ်တီႈႁိူၼ်းတီႈယေးႁဝ်းၶႃႈသေ ဢွၵ်ႇမႃးႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်းၸိူဝ်းၼႆႉၼႆႉ ပေႃးႁူပ်ႉထူပ်းၸိူဝ်းၼႆႉၼႆၵေႃႈ တေႁူႉၸႂ်ၵၼ်လီလိူဝ်သေပိူၼ်ႈယဝ်ႉၶႃႈၼေႃႈ။ ႁဵတ်းႁႂ်ႈၸႂ်ထိုင်ႁိူၼ်း ႁဵတ်းႁႂ်ႈၸႂ်ထိုင်ဝၢၼ်ႈၵိူတ်ႇမိူင်းၼွၼ်းႁဝ်းၼႆၶႃႈၼေႃႈ။ ပုၼ်ႈတႃႇၶလိပ်ႉႁူဝ်ၼႆႉတႄႉၵေႃႈ ဢမ်ႇမီးလွင်ႈသင်လၢၵ်ႇလၢႆးၶႃႈၼေႃႈ။ ၵေႃႈလႆႈ တေၵႂႃႇႁဵတ်းၵၢၼ်သေ မႃးၸိူဝ်း မႃးႁူပ်ႉထူပ်း သထၢၼ်ၼၵၢၼ်ၽူၼ်တူၵ်း မၼ်းႁဵတ်းႁႂ်ႈဝူၼ်ႉဝၢႆးၼႆၶႃႈၼေႃႈ။ ယဝ်ႉၵေႃႈ မိူၼ်တၼ်ႁူတၼ်ၸႂ်ၶႃႈ ပီႈၼွင်ႉ၊ မိူၼ်ႁဝ်းၶႃႈ တူၺ်းၵႂႃႇတၢင်းလႂ်ၵေႃႈ ဢမ်ႇၸေႃႇၸႂ်ၼႆၼၼ်ႉၶႃႈၼႃႇၼေႃႈ။ သမ်ႉပဵၼ်ဝၼ်းႁဵတ်းၵၢၼ်သေ ၶၼ်ၼႃႇၵေႃႈ ဢမ်ႇၸၢင်ႈႁဵတ်းႁိုဝ်ၼႆၶႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉႁူဝ်ၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈၼေႃႈ။ လႆႈထၢႆႇပၼ်ယႃႇၵၢတ်ႇ တီႈမိူင်းၵုင်းထဵပ်ႈၼႆၼၼ်ႉၶႃႈၼႃႇၼေႃႈ၊ တီႈၵုင်းထဵပ်ႈ တီႈဢၼ်ၶႃႈယူႇ တီႈဢၼ်ၶႃႈတေၵႂႃႇႁဵတ်းၵၢၼ်ၼႆၶႃႈ။ ၽူၼ်တူၵ်းမႃးႁႅင်းၼႃႇ သုၵ်ႉသုၵ်ႉၸႂ်ၶႃႈ ပီႈၼွင်ႉ။ ႁၼ်ယဝ်ႉၵေႃႈ မွင်ၸႂ်ၼၼ်ႉၶႃႈၼႃႇၼေႃႈ။ ၼႆၶႃႈ ၽဝၸၢတ်ႈပၢၼ် မႃးႁဵတ်းၵၢၼ်မိူင်းပိူၼ်ႈၶႃႈ၊ မႃးႁဵတ်းၵၢၼ်တီႈၼႂ်းမိူင်းထႆးၶႃႈ။ ပေႃးထိုင်ၶိင်ႇထိုင်ၶၢဝ်းမၼ်းၵေႃႈ ႁဝ်းၶႃႈၵေႃႈ တေလႆႈၵႂႃႇႁဵတ်းၵၢၼ်ၼႆၶႃႈၼေႃႈ။ ဢေႃႈၶႃႈ သူႈသူႈၶႃႈ ပီႈၼွင်ႉၵူႈၵေႃႉ၊ ႁဝ်းမႃးပၼ်ႁႅင်းၸႂ်ၵၼ်ၶႃႈၼေႃႈ ပီႈၼွင်ႉတႆးႁဝ်းၶႃႈ ပီႈၼွင်ႉယၢၼ်မိူင်းၵူႈၵေႃႉၶႃႈၼေႃႈ။ သူႈသူႈၶႃႈ ပုၼ်ႈတႃႇၸၢတ်ႈပၢၼ်ႁဝ်း ပုၼ်ႈတႃႇတႃတၢင်းၼႃႈႁဝ်း ၽွင်းတိုၵ်ႉမီးလူမ်းႁၢႆၸႂ်တႄႉၵေႃႈ တိုၼ်းတေလႆႈၶတ်းၸႂ်ၶႃႈ။ ဢေႃႈၶႃႈ မႂ်ႇသုင်ဢူၺ်းၵေႃႉ ပီႈၼွင်ႉႁဝ်းၶဝ်ၶႃႈ တင်းသဵင်ႈၶႃႈ။